တိုၵ်ႉလႆၶဝ်ႈ လႆၶဝ်ႈလဵဝ်ၼႆႉ။ ဝိဝ်းသူၺ်တႄႉ သူၺ်ဝႃႈ ဝႃႈၼၼ်ၼႆႉ။ ၵျွင်းလူင်ၸဝ်ႈ တေမီးတၢင်းၼိူဝ်ၼႆႉ တၢင်းၼိူဝ်။ ၼွင်ႉဝိဝ်း လုၵ်ႈသၢဝ် လုၵ်ႈသၢဝ် သပၢႆးတႄႉ ႁၢင်ႈလီတႄႉ။ อยากล้างเธออย่าไปเปิดของหลวงเลย ถ่ายแม่น้ำก็ทางนี้หนาวน่ะ ၼႆႉ လူတ်ႉၼႆႉ မၼ်းထႅဝ်ထႅဝ်ၼႆႉ။ မိူၼ်ၵႃးၵေႃႇမႃး။ มันเป็นของเล่นอะ မိူၼ်ၵႃးၵေႃႇလီလီၶႃႈၼႃႇ။